ဢေႃႈၶႃႈ မႂ်ႇသုင်ၶႃႈ။ တွၼ်ႈတႃႇဝီႇတီႇဢူဝ်ႇႁူဝ်ၼႆႉၵေႃႈ ယွၼ်းမႃးလၢတ်ႈၼႄပဵၼ်လွင်ႈၶွၼ်ႇထႅၼ်ႉၼေႃႈ လွင်ႈၽိူၺ်ၽႄႈ ၵူႈလွင်ႈလွင်ႈၼၼ်ႉၼေႃႈၶႃႈ။ ဢၼ်ၶႂ်ႈလၢတ်ႈၼႃႇတႄႉၵေႃႈ ဢၼ်ႁဵတ်းႁႂ်ႈၸိုဝ်ႈသဵင်ၶႃႈ လႆႈလူင်လၢင်ၵႂႃႇ ယွၼ်ႉပိူဝ်ႈလၢႆလၢႆၵေႃႉၶႃႈၼေႃႈ။ မၢင်ၸိူဝ်း တေဝႃႈယၢင်ႇ ၸိူဝ်းၸိူဝ်းလၢႆးၼႆႉ မၼ်းတွပ်ႇၼႃႇ မၼ်းၵႂႃႇပဵၼ်ၶွၼ်ႇထႅၼ်ႉပိူၼ်ႈ မၼ်းၵႂႃႇပဵၼ်တွၼ်ႈတႃႇပိူၼ်ႈ ဢၼ်ပိူၼ်ႈၶႂ်ႈႁဵတ်းၵေႃႈ ပွႆႇပၼ်ပိူၼ်ႈႁဵတ်းၵႂႃႇၼေႃႈ။ မိူၼ်ၼင်ႇၸိုဝ်ႈသဵင်ၶႃႈၼႆႉ ၼိုင်ႈမၼ်းၵႂႃႇၵႂၢင်ႈၵႂႃႇၵႆၵႃႈႁိုဝ်ၼႆ ၶႃႈၶႅၼ်းလီၸႂ်ၶႃႈၼၼ်ႉၼေႃႈ။ မီးလုင်းၵေႃႉဢွၵ်ႇမႃးလၢတ်ႈဝႃႈ ၶႃႈၼႆႉ ပေႃးတႅၵ်ႈၼိူင်းသိုၵ်းၵေႃႈ မိူၼ်သိုၵ်းၶူဝ်းၶဵဝ်ၼႆၼေႃႈ၊ ႁွင်ႉၸုမ်းယဝ်ႉၸုမ်းႁေ ၶိုၼ်းမႃးတိုၵ်းတႆးၼႆၼေႃႈ ဝႃႈၼႆ ဝႃႈၼႆ ၶႃႈထၢင်ႇတႄႉ ၵၢင်ၸႂ် ၵူၺ်းၵႃႈ မၼ်းသမ်ႉဝႃႈထႅင်ႈၶေႃႈ မိူဝ်ႈတၢင်းၼႆႉ ၶႃႈထၢင်ႇယႂ်ႇမၼ်း ဝႃႈမၼ်းပဵၼ်ပၢႆးမိူင်းဢွၼ်ႇၵေႃႉၼိုင်ႈၼႆၶႃႈၼေႃႈ။ ထၢင်ႇယႂ်ႇႁိုဝ် ထၢင်ႇလဵၵ်ႉတႄႉ ၶႃႈဢမ်ႇၸၢင်ႈလၢတ်ႈၼေႃႈ။ ၶႃႈတေလၢတ်ႈၼႄ လွင်ႈဢၼ်မိူဝ်ႈဢွၼ်တၢင်း ၶႃႈၶဝ်ယၢမ်ႈႁဵတ်း ထၢမ်တွပ်ႇၵၼ် တင်းပီႈၸၢႆးၶမ်းသႅင်ၶဝ် တင်းၸၢႆးၸဵင်မၢဝ်းၶဝ် တင်းလၢႆလၢႆၵေႃႉ ၸိူင်ႉၼႆၶႃႈၼႃႇ။ ႁဵတ်းႁႂ်ႈ တွၼ်ႈတႃႇၵူၼ်းၼႂ်းၼႃႈႁိူၼ်းၶႃႈ ႁဵတ်းႁႂ်ႈပိူၼ်ႈ ပွၵ်ႈၽဵတ်ႉပွၵ်ႈလၢႆးၶဝ် ၸိူင်ႉၼႆၵေႃႈမီးမႃးၼေႃႈ။ ဢၼ်ၶႃႈႁဵတ်း ထၢမ်တွပ်ႇၵၼ် တင်းပီႈၸၢႆးၶမ်းသႅင်ၶဝ် ၸႃႉၶဝ် ၸိူင်ႉၼႆၼေႃႈ။ ဢၼ်ယူႇၽၢႆႇထဝ်ႈၼူၵ်ႉၸွၵ်ႇၶဝ် ၸိူင်ႉၼႆ ႁမ်ႉပေႃးလႆႈႁၼ်ၽိတ်းၶႃႈၵႂႃႇၵေႃႈ တင်းၼမ်တင်းလၢႆၶႃႈၼႃႇ။ ၼႆႉၵေႃႈလႆႈၶၢမ်ႇတၢမ်ႇမႃးၼေႃႈ။ မိူဝ်ႈဢွၼ်တၢင်းၶႃႈ မိူဝ်ႈပီ 2019 ၼၼ်ႉ ၶႃႈၸွႆႈလုင်းသင်ႇၵွႆ မိူင်းမိတ်ႈ ႁႃသဵင်ၼႆၼေႃႈ။ ၼၼ်ႉၵေႃႈ ၸုမ်းပီႈၼွင်ႉႁဝ်းၶႃႈ ၸုမ်းပႃႇတီႇႁူဝ်သိူဝ်ႁဝ်းၶႃႈ ႁၼ်ၽိတ်းၶႃႈၵႂႃႇ မီးတင်းၼမ်တင်းလၢႆ တႅမ်ႈလႃႇၶႃႈမႃး ၵႃႈဝႃႈၵႃႈပဵၼ်ၵေႃႈ မီးတင်းၼမ်တင်းလၢႆၶႃႈၼႃႇ။ ႁဝ်းၶႃႈလႆႈၶၢမ်ႇတၢမ်ႇမႃး ၵမ်းၼႆႉ ၼင်ႇႁိုဝ် မၼ်းပေႃးတေဢမ်ႇၵႂႃႇထိုင်ၸိူင်ႉၼၼ်ၼၼ်ႉၼႆ ႁဝ်းၶႃႈမႃးလၢႆႉသူတ်ႉၼႂ်းတိၵ်ႉတွၵ်ႉႁေ ၵေႃႉလႄႈၵေႃႉ မႃးဢုပ်ႇၵၼ်လဵၼ်ႈလဵၼ်ႈၼေႃႈ၊ မႃးဢုပ်ႇၵၼ်လွင်ႈ ၶဝ်ႁွင်ႉဝႃႈႁိုဝ် မိူၼ်ၸိူင်ႉ ၵူၼ်းၼႂ်းဝၢၼ်ႈၼႂ်းဝဵင်းႁဝ်း ႁဵတ်းသူၼ်ႁႆႈသူၼ်ၼႃးႁေ ႁဝ်းၵႂႃႇလႄႇၵၼ်ထဵင်လႄႈထဵင်ႁေ ဢုပ်ႇၵၼ်ၼႆၼေႃႈ။ ၵူၺ်းၵႃႈ ယုၵ်ႉၼႆႉသမ်ႉ မၼ်းပဵၼ်ယုၵ်ႉမီႇတီႇယႃႇ မၼ်းၵႂႃႇၵႆၼႃႇၼေႃႈ။ ပေႃးႁဝ်းမႃးဢုပ်ႇၵၼ်ၼႆ ပိူၼ်ႈဢဝ်ၽိူၺ်ၽႄႈၵႂႃႇႁေၼႆ မၢင်ၸိူဝ်းၵေႃႈ ႁၼ်ထိုင်ၶႃႈၽိတ်းဝႃႈ ႁူဝ်ပၢၵ်ႇတဵမ်ၼႆၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ တီႈၶႃႈဢမ်ႇတွပ်ႇႁေ တီႈၶဝ်ဢဝ်ၽိူၺ်ၽႄႈၵႂႃႇၼၼ်ႉ သင်ဝႃႈယွၼ်ႉပိူဝ်ႈ ႁဝ်းၶႃႈမႃးဢုပ်ႇၵၼ်လႄႈ ၶဝ်ဢဝ်လူင်းၵႂႃႇၼၼ်ႉ မၼ်းၵႂႃႇပဵၼ်ၵႃႈမီႇတီႇယႃႇၶဝ်ၼႆ ၶႃႈယိၼ်းၸူမ်းၸွမ်းဢေႃႈ။ ၶႃႈဢမ်ႇၵႂႃႇႁဵတ်းၵၢၼ်လၢႆးဝၼ်းပၼ်ၶဝ်လႆႈ၊ ၶႃႈဢမ်ႇၵႂႃႇထႆၼႃးပၼ်ၶဝ်လႆႈ၊ ၶႃႈဢမ်ႇၵႂႃႇပတ်းႁိူၼ်းပၼ်ၶဝ်လႆႈၼေႃႈ။ မိူဝ်ႈလဵဝ်ၼႆႉ ႁမ်ႉဢၼ်ၶႃႈၶႂ်ႈမႃးဢုပ်ႇၼႆႉၼေႃႈ ႁိူၼ်းၸၢၼ်းႁဵတ်းပွႆးၵၢၼ်းၵၼ်ၼႆဝႃႈၼႃႇ၊ ႁိူၼ်းတူၵ်းႁဵတ်းပွႆးမူၵ်းၽႃႈၼႆဝႃႈ၊ ႁိူၼ်းၼႃႈသမ်ႉဝႃႈႁဵတ်းပွႆးၶႃႈၵၼ်ၼႆဝႃႈ။ ဢၼ်ၼႆႉတႆးႁဝ်း ဢမ်ႇပွင်ႇၸႂ်ႁႃႉၼႆ ၶႃႈၵေႃႈၶႂ်ႈထၢမ်ထိုင်ပီႈၼွင်ႉတႆးဢႃႉၼႃႇ။ ႁိူၼ်းၸၢၼ်းႁဵတ်းပွႆးၵၢၼ်းၵၼ်၊ ႁိူၼ်းတူၵ်းႁဵတ်းပွႆးမူၵ်းၽႃႈ၊ ႁိူၼ်းၼႃႈသမ်ႉႁဵတ်းပွႆးၶႃႈၵၼ်ၼႃႇ။ ၵမ်းၼႆႉ ၼႂ်းမိူင်းတႆးႁဝ်းၶႃႈ ၸၢင်ႉတူင်ႇဝဵင်းလႃႈသဵဝ်ႈ ၼမ်ႉတူႈ ပၢင်ႁႆးၼေႃႈ သီႇပေႃႉ ၵျွၵ်ႉမႄး ၸိူဝ်းၼႆႉ ပဵၼ်ပၢင်တိုၵ်းသိုၵ်းသိူဝ်ၼေႃႈ လႅပ်ႈတေလၢမ်းပႃးထိုင်ၼမ်ႉၶမ်းၼေႃႈ။ ၵမ်းၼႆႉသမ်ႉ ဢိင်ၼိူဝ်ငဝ်းလၢႆးႁေၼႆ ၸိူဝ်းဢၼ်ႁဵတ်းပွႆးယူႇ ထိင်းယွင်း ထိင်းယွင်းၼႆၼေႃႈ။ ဢၼ်ၽႂ်ၶႂ်ႈႁူမ်ႈပွင်ၵေႃႈ လူဝ်ႇဝၢင်းပွင်ပႃးမႃးၼႆၵေႃႈ မီးတင်းၼမ်ၼေႃႈ။ သမ်ႉထႅင်ႈၼႂ်းမိူင်းထႆး မီးပွႆး မီးလွင်ႈဝႆႈထုၵ်ႇ ဝႆႈဢႃးလႆး ဢၼ်ပဵၼ်ပီႈၼွင်ႉတႆးႁဝ်း ဢၢင်ႈတေႁဵတ်းပွႆးႁေၼႆ ၼႂ်းဢၼ်တွပ်ႇတူဝ်ႈထဵင်ၵၼ်ၼိူဝ်ဢွၼ်ႊလၢႆႊၵေႃႈ မီးတင်းၼမ်ၼႆၶႃႈၼႃႇ။ ထႅင်ႈလွင်ႈၼိုင်ႈၵေႃႈ ၶႃႈၶႂ်ႈဝႃႈ ပီႈၼွင်ႉတႆးႁဝ်းၶႃႈ ၸိူဝ်းမႃးတူၺ်း ဢၼ်ႁဝ်းၶႃႈလၢႆႉသူတ်းၵၢင်ၶမ်ႈ ဢုပ်ႇၵၼ်ၵႂႃႇၵူႈလၢႆးၵူႈပၢႆးၼၼ်ႉၶႃႈၼႃႇ။ ၶႃႈၵေႃႈဢမ်ႇလႆႈၸၢႆႇငိုၼ်းလိူၼ်ၽႂ်ၵေႃႉလႂ်ၵေႃႉၼိုင်ႈႁေ မႃးဢုပ်ႇၵၼ်ၸွမ်းလူၺ်ႈဝႃႇသၼႃႇႁေ မၢင်ၸိူဝ်းၵေႃႈလႆႈၽိတ်းမေႃးၵၼ်ၵႂႃႇ မၢင်ၸိူဝ်းၵေႃႈလႆႈထဵင်ၵၼ်ၵႂႃႇ မၢင်ၸိူဝ်းၵေႃႈၶဝ်ပဵၼ်ဢူၺ်းၵေႃႉၵၼ်ႁေ ယွၵ်ႇၵၼ်ၵႂႃႇႁေလႄႈ မၼ်းလႆႈလူင်လၢင်ၵႂႃႇၼႂ်းသူဝ်ႇသျႄႇမီႇတီႇယႃႇ ၸႃႉၵႂႃႇၸိူဝ်းၼၼ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈၶႂ်ႈလၢတ်ႈၼႄပိူင်တႅၵ်ႈဢၼ်ၼိုင်ႈၼႃႇ။ ပိူင်တႅၵ်ႈမၼ်း ၶႃႈၵေႃႈႁဵတ်းသူၼ်ႁဵတ်းၼႃး ၵူၺ်းၵႃႈႁဝ်းၶႃႈဝႃႈ ပေႃးႁူႉၸၵ်းၸဝ်ႈၵႂၢႆးၵေႃႉၼၼ်ႉလႄႈ ႁဝ်းဝႃႈၼွင်ႉၶမ်းမႂ်ႇၼၼ်ႉလႄႈၼေႃႈ။ ပိူင်တႅၵ်ႈႁဝ်းႁူႉၸၵ်းၼွင်ႉၶမ်းမႂ်ႇ လဵင်ႉၵႂၢႆးၼႃႇ ဢၼ်တီႈယူႇၵဵင်းမႂ်ႇၼၼ်ႉ မၼ်းၸုင်ၵႂၢႆးႁႂ်ႈမႃးၼႃႈႁိူၼ်းၶႃႈ မၼ်းဢဝ်ၵႂၢႆးမႃးၶီႇသႂ်ႇၼႂ်းၼႃႈႁိူၼ်းၶႃႈၼႆႉ။ သင်ဝႃႈ ၵူၼ်းၵေႃႉဢၼ်ဢမ်ႇမေႃဝူၼ်ႉၼၼ်ႉ တေလႃႇပၼ်ႁႂ်ႈၼွင်ႉၶမ်းမႂ်ႇ မႂ်းဢဝ်ၵႂၢႆးမႃးၶီႈသႂ်ႇၼႃႈႁိူၼ်းၵဝ် မႂ်းထၢင်ႇလဵၵ်ႉၵဝ် မႂ်းယဵပ်ႇယမ် ၸိုဝ်ႈသဵင်ၵဝ် မႂ်းမႃးယဵပ်ႇၼႃႈယဵပ်ႇတႃၵဝ်ၼႃႇ တေလႃႇသႂ်ႇၵမ်းလဵဝ်။ ၵူၺ်းၵႃႈ သင်ၵေႃႉၼိုင်ႈ မၼ်းမေႃဝူၼ်ႉၼႃႇ ဢေႃႈ မႅၼ်ႈဢေႃႈလႃႇၼႆႉ လင်ႁိူၼ်းၵဝ်ၼႆႉ ၵဝ်ၽုၵ်ႇမွၵ်ႇႁေ ၽုၵ်ႇတႅင်ဝႆႉၼႆႉ ဢမ်ႇလူဝ်ႇၵႂႃႇသိုဝ်ႉၽုၼ်ႇထၢတ်ႈၽုၼ်ႇသင်ဢႃႈ ဢဝ်ၶီႈၵႂၢႆးလိပ်းၼႆႉ ယိပ်းသႂ်ႇဢဝ်ဝႃႈ ၼႆၼႆၵေႃႈ ၵႂၢႆးပေႃးမႃးၶီႈသႂ်ႇၼႃႈႁိူၼ်းဢဝ်ၼႆ။ ၼႆႉပဵၼ်ၶဝ်ႈဢသုင်းတီႈလီၶႃႈၼႃႇ။ ထႅင်ႈထႅင်ႈလွင်ႈၼိုင်ႈ ဢၼ်ၶႃႈႁၼ် ဢၼ်မၼ်းၸိူင်ႉၼင်ႇ တေမီးဢၢႆႈပိုၼ်ၽၢဝ်ႇၼေႃႈ ပဵၼ်ပီႈၼွင်ႉၸၢဝ်းပဢူဝ်း ပေႃးၶဝ်ႈမႃးၼႂ်းတိၵ်ႉတွၵ်ႉၶႃႈၼႆႉ တေၵႆႉဢဝ်ၶႅပ်းႁၢင်ႈၸဝ်ႈယွတ်ႈသိုၵ်း ၸဝ်ႈပၢင်ၾႃႉ ၶိုၼ်ႈမႃးၼေႃႈ။ ၶဝ်ပဵၼ်ၸၢဝ်းၶိူဝ်းၼႃႇ ၶဝ်ၵႆႉႁၼ်သိုၵ်းတႆးႁဝ်းတင်းသွင်ၸုမ်း ဢွမ်ႇလွမ်ႈၽွမ်ႉၵၼ်ၼႆႉ ၶဝ်ဢဝ်မႃးၶိုၼ်ႈ။ ပေႃးၶဝ်ဢဝ်မႃးၶိုၼ်ႈၼႆႉ ႁဝ်းလူဝ်ႇပွင်ႇၸႂ်ဝႃႈ ဢေႃႈ ႁဝ်းၼႆႉပဵၼ်တႆးၶိူဝ်းယႂ်ႇ ႁဝ်းၼႆႉလၢတ်ႈယၢပ်ႇပဵၼ်တၢၼ်ႇၼႆႉၼႆႉ ႁဝ်းတမ်းၽွမ်ႉၵၼ်ၼႆႉ။ ပိူၼ်ႈပဵၼ်ၸၢဝ်းၶိူဝ်းဢွၼ်ႇၵူၺ်း ပိူၼ်ႈဢဝ်ၶႅပ်းႁၢင်ႈၸဝ်ႈပၢင်ၾႃႉ ႁႂ်ႈၸဝ်ႈယွတ်ႈသိုၵ်းထႆႇၵိုၵ်းၵၼ်မႃး ၶႂ်ႈႁႂ်ႈၽူႈယႂ်ႇ ၽူႈဢွၼ်ႁူဝ်ႁဝ်း ၽူႈဢွၼ်ႁူဝ်ၼႂ်းတႆးႁဝ်းၽွမ်ႉၵၼ်ၼႆႉ ပိူၼ်ႈႁဵတ်းလႆႈၵႂႃႇလႆႈၵႆပဵၼ်ၶၼၢတ်ႈၼႆႉၼႆႉ ႁဝ်းလီယိၼ်းၸွမ်းၸွမ်းပိူၼ်ႈၵွၼ်ႇ။ ၵူၺ်းၵႃႈတႆးႁဝ်းၶႃႈသမ်ႉႁၼ်ၽိတ်းၽိတ်းႁႂ်ႈၼၼ်ႉၶႃႈၼေႃႈ။ ပိူင်တႅၵ်ႈၶႃႈတေၶႂ်ႈၼႆ ပိူင်တႅၵ်ႈၼႂ်းၼႃႈႁိူၼ်းၶႃႈၼႃႇၶႃႈလႄႈ ၶႃႈဢမ်ႇယူႇလီၶႃႈ ၼွၼ်းၼၢဝ်သၼ်ႇႁိုဝ်ႈႁိုဝ်ႈဝႆႉၼႆ။ မေးၶႃႈၼႆႉ မၼ်းၵႅတ်ႇၶႄၼႃႈႁိူၼ်းၶႃႈၼႆႉ ၽွင်းယၢမ်းၸူၼ်လူင်ယိပ်းလႅဝ်းၶိုၼ်ႈႁိူၼ်းမႃးၼၼ်ႉ သင်ဝႃႈမေးၶႃႈၼႆႉ ဢမ်ႇၶႂ်ႈသုမ်းၶႃႈ ဢမ်ႇၶႂ်ႈသုမ်းလုၵ်ႈၶႃႈ ဢမ်ႇၶႂ်ႈပဵၼ်မႄႈႁၢင်ႉမႄႈမၢႆႈ ဢမ်ႇၶႂ်ႈသုမ်းၶူဝ်းၶွင်ဢုၵ်ႉၸႃႇပိၵ်ႉၸေးၶႃႈၼႆ မၼ်းတေလႆႈယိပ်းလႅဝ်းႁေ ၵႅတ်ႇၶႄၶႃႈ ၵႅတ်ႇၶႄလုၵ်ႈၶႃႈ ၽွင်းယၢမ်းၶႃႈတိုၵ်ႉၼွၼ်းသၼ်ႇၼၼ်ႉ ၽၼ်းၸူၼ်ၶိုၼ်းၼႆ။ ၼႆႉပွင်ႇဝႃႈ ဢမ်ႇပွႆႇပႅတ်ႈၼႃႈၵၢၼ်ႁဝ်း ႁႂ်ႈလႆႈၵႅတ်ႇၶႄၼႃႈၵၢၼ်ႁဝ်းၶႃႈ။ ၶႂ်ႈဝႃႈၸိူင်ႉၼႆ။ ၵမ်းၼႆႉ ပုင်တႅၵ်ႈ ႁဝ်းၶႃႈပဵၼ်ၶျွင်ႈတႆးၼေႃႈ၊ ႁဝ်းၶႃႈပဵၼ်ၶျွင်ႈတႆး ႁႂ်ႈပုင်တႅၵ်ႈၼေႃႈ၊ ပၼ်ပီႈၼွင်ႉပဢူဝ်း ပဵၼ်ဢၢႆႈပိုၼ်းၽႃႉ မႃးလႃႇႁူဝ်ႁဝ်းၼႆၶႃႈလႄႈ။ ႁဝ်းယူႇယႄႇတူၺ်း ႁဝ်းၸၢမ်းတူၺ်းၼမ်ႉၸႂ်တႆးႁၵ်ႉၸၢတ်ႈၼႆႉ မၼ်းတေလၢတ်ႈၸိူင်ႉႁိုဝ် မၼ်းတေႁဵတ်းၼႆၼႆ မၼ်းဢွၵ်ႇမႃးတွပ်ႇတူဝ်ႈထဵင်ၶိုၼ်းၼႆႉ မၼ်းပွင်ႇဝႃႈ မၼ်းႁၵ်ႉၸၢတ်ႈလႄႈ မၼ်းၵႂႃႇထဵင်ၶိုၼ်း လူၺ်ႈဢမ်ႇၶႂ်ႈႁႂ်ႈပိူၼ်ႈမႃး ၶဝ်ႁွင်ႉ ပႃးမိူင်းထႆး ယဵပ်ႇယမ်ၼေႃႈ၊ ဢမ်ႇၶႂ်ႈႁႂ်ႈပိူၼ်ႈမႃးယဵပ်ႇၼႃႈယဵပ်ႇတႃမၼ်း ႁႂ်ႈမၼ်းမီးသရေႇၼႃႈတႃၼႆႉ မၼ်းဢွၵ်ႇမႃးလၢတ်ႈၸိူင်ႉၼၼ်ၼႃႇ။ ၼႆႉႁဝ်းလူဝ်ႇလႆႈပွင်ႇၸႂ်ႁႂ်ႈၼႆၶႃႈၼႃႇ။ ယုၵ်ႉတူဝ်ယၢင်ႇ မိူဝ်ႈပၢၼ်ဢွင်ႇသၢၼ်းလဵၵ်ႉၼၼ်ႉၶႃႈၼႃႇ၊ မၼ်းၸႃႉၶိုၼ်ႈမႃး မၼ်းၶတ်းၸႂ်ၼႃႇ၊ မၼ်းၶတ်းၸႂ်လႆႈတၢၼ်ႇလႂ်ၼႃႇ၊ မၼ်းၶတ်းၸႂ်ဢဝ်ၵူၼ်းႁၵ်ႉၸၢတ်ႈမၼ်းႁေ သူင်ႇၵႂႃႇတီႈမိူင်းၶႄႇ လုၵ်ႉတီႈမိူင်းၶႄႇ သူင်ႇၵႂႃႇတီႈၵျပၢၼ်ႇၼၼ်ႉၼႃႇ 30 ၵေႃႉ။ ၼႂ်း 30 ၵေႃႉၼၼ်ႉ ႁႂ်ႈလႆႈပဵၼ်ၵူၼ်းႁၵ်ႉၸၢတ်ႈ ယဝ်ႉၵေႃႈ ႁႂ်ႈလႆႈပဵၼ်ၵူၼ်းၵတ်ႉၶႅၼ်ႇ ၵူၼ်းလူင်ႉလႅၼ်ႇ ၸႃႉၵႂႃႇၸိူဝ်းၼႆႉၼႆႉ ၼႆႉႁဝ်းၶႃႈလူဝ်ႇလႆႈဝူၼ်ႉပၼ်ၶႃႈ။ ထႅင်ႈထႅင်ႈလွင်ႈၼိုင်ႈ ဢၼ်ၶႃႈၶႂ်ႈလၢတ်ႈ ပုင်တႅၵ်ႈၼေႃႈ ပီႈၼွင်ႉပဢူဝ်း ဢၢႆႈပိုၼ်ၽႃႉ မၼ်းၶဝ်ႈမႃးၼႂ်းၶျွင်ႈတႆးၼႆႉ မၼ်းလၢတ်ႈၵႂၢမ်းတႆးၶႃႈၼႃႇ။ ပေႃးဝႃႈမိူဝ်ႈၽွင်းယၢမ်းပိူၼ်ႈလၢတ်ႈဢဝ်ၼၼ်ႉ မၼ်းတင်းထွမ်ႇၶႃႈၼႃႇ။ ၵူၺ်းၵႃႈ ပီႈၼွင်ႉတႆးႁဝ်းၶႃႈ ပေႃးႁိမ်ၵၼ်လၢတ်ႈၼႆ ဢမ်ႇထွမ်ႇၽႂ်ဢေႃႈ။ ၵဝ်ၵေႃႈၶႂ်ႈလၢတ်ႈ မႂ်းၵေႃႈၶႂ်ႈလၢတ်ႈ၊ ပေႃးၵဝ်ၵေႃႈၶႂ်ႈလၢတ်ႈ မႂ်းၵေႃႈၶႂ်ႈလၢတ်ႈၼႆ မၼ်းမိူၼ်ၼင်ႇၽဵင်းသွင်ၽဵင်းၼေႃႈ။ ၽဵင်းၸၢႆးမူးၵေႃႈလီထွမ်ႇၼေႃႈ၊ ၽဵင်းၸၢႆးသၢႆမၢဝ်းၵေႃႈလီထွမ်ႇ။ ၽဵင်းသွင်ၽဵင်းၼႆႉ မႃးပိုတ်ႇမိူဝ်ႈမိူဝ်ႈၵၼ်ၼႃႇ ထွမ်ႇဢမ်ႇႁူႉတီႈပွင်ႇဢေႃႈၶႃႈ။ ၼႆႉၵေႃႈ ႁႂ်ႈဢဝ်ၵႂႃႇဝူၼ်ႉတူၺ်း ဢၼ်ၶႃႈၶႂ်ႈမႃးလၢတ်ႈ။ ၵူၺ်းၵႃႈ ၶႃႈၸႃႉၼႆတႄႉ ၶႃႈဢမ်ႇဝႃႈ၊ ၶႃႈၶႅၼ်ႇၼႆတႄႉ ၶႃႈဢမ်ႇဝႃႈၼေႃႈ။ ဢၼ်ပဵၼ်ထႅင်ႈလွင်ႈၼိုင်ႈၵေႃႈ ၶျွင်ႈတိၵ်ႉတွၵ်ႉၵၢင်ၶမ်ႈ ဢၼ်ႁဝ်းၶႃႈၵႆႉမႃးပိုတ်ႇပၼ် ႁႂ်ႈပီႈၼွင်ႉတႆးၼင်ႇၵၼ် မႃးဢုပ်ႇၵၼ် ၵူႈလၢႆးၵူႈပၢႆးၼႆၼၼ်ႉ ႁဝ်းၶႃႈပၼ်တိုဝ်ႉတၢင်းၵၼ် တႃႇတေႁတ်းလၢတ်ႈႁတ်းၸႃ ဢမ်ႇဝႃႈလွင်ႈလီဢိၵ်ႇလွင်ႈၸႃႉၼေႃႈ။ ပႃးတဵမ်လွင်ႈထႃႈလႃႇဝႃႈၵၼ် ၸႃႉၵႂႃႇၸိူဝ်းၼႆႉၼႆၵေႃႈ ႁႂ်ႈပီႈၼွင်ႉၶဝ်လႆႈႁပ်ႉႁူႉပႃး လႆႈငိၼ်းပႃး ႁႂ်ႈဢဝ်ၵႂႃႇထတ်းသၢင်တူၺ်းဢၼ်ၼႆႉ။ ပေႃးဝႃႈ ထႅင်ႈဢိတ်းၼိုင်ႈ တေမႃးလၢမ်း တေမႃးၸၢမ်းလၢတ်ႈၼႄ တူၺ်းလွင်ႈပွႆး ၼိုင်ႈပီၼိုင်ႈပွၵ်ႈ ၼိုင်ႈပီၼိုင်ႈပွၵ်ႈ ၸႃႉၵႂႃႇၸိူဝ်းၼႆႉ။ တွၼ်ႈတႃႇမိူဝ်ႈၼႆႉတႄႉ တေၵိုတ်းလိုဝ်ႈဝႆႉၶႃႈၼႃႈၶႃႈၼႃႈ။ ဢေႃႈၶႃႈ မႂ်ႇသုင်ၶႃႈ ပၢႆႉပၢႆး။